ၼိမိၵ်ႈတေႃႇၽိုင်ႈၸႃးၽိူၼ်းႁဝ်းၼၼ်ႉ ၸၢင်ႈပဵၼ်သင်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ၽိုင်ႈလႄႈသင် တေႃႇလႄႈသင် တေႃႇလွၼ်းလႄႈသင် မႃးၸႃးၽိူၼ်းႁဝ်း ၼႃႈဝၼ်းဢွၵ်ႇသမ်ႉ တၵ်းလႆႈလၢပ်ႈၽူႈယိင်းယဝ်ႉ။ မႃးၸပ်းသဝ်ႁိူၼ်း ပႃႈဝၼ်းတူၵ်းသမ်ႉ ပိူၼ်ႈတၵ်းပၼ်ၶူဝ်းၶွင်လီယဝ်ႉ။ ဢမ်ႇႁိုင်တၵ်းႁၢႆၶိုၼ်းၵႂႃႇယဝ်ႉ။ မႃးၸပ်းသဝ်ႁိူၼ်း ပႃႈႁွင်ႇသမ်ႉ ပီႈၼွင်ႉၸိူဝ်ႉၶိူဝ်းႁဝ်း တၵ်းပၼ်ၶူဝ်းၶွင်ယဝ်ႉ။ တၵ်းလႆႈလုၵ်ႈယိင်းလုၵ်ႈၸၢႆးယဝ်ႉ။ ၸပ်းသဝ်ႁိူၼ်း ပႃႈၸၢၼ်းသမ်ႉ တၵ်းလႆႈလုၵ်ႈလီယဝ်ႉ။ ၸပ်းၶိူဝ်းပႃႈၸၢၼ်းသမ်ႉ တၵ်းလႆႈၶျၢမ်းသႃႇၵတ်းယဵၼ်ယဝ်ႉ။ ပေႃးမႃးၸပ်းပႄႇႁိူၼ်း ပႃႈၸၢၼ်းၸိုင် လဵင်ႉဢေႃးၸႃႇတၢင်းၵိၼ်ၶဝ်သေတႃႉ ဢဝ်သူင်ႇၶဝ်ပၢႆႈၶိုၼ်းလီလီတႃႉ ၽေးၵၢင်းလၢၼ်ႇၵၢင်းယဝ်ႉ။ ၸပ်းသဝ်ႁႄႈ ပႃႈၸၢၼ်းသမ်ႉ တၵ်းဢွင်ႇမၢၼ်ယဝ်ႉ။ ၸပ်းသဝ်ႁိူၼ်း ၸဵင်ႇႁွင်ႇဝၼ်းတူၵ်းသမ်ႉ ၶုၼ်တၵ်းယုၵ်ႉယွင်ႈယဝ်ႉ။ တၵ်းလႆႈငိုၼ်းၶမ်းၶူဝ်းၶွင်ယဝ်ႉ။ ၸပ်းတီႈၼွၼ်းသမ်ႉ မဝ်ႇလီသၢင်ႈတႃယဝ်ႉ။